မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း ၶၢဝ်ႇၼႃႈလိၼ် ၶိုၵ်ႉတွၼ်းႁဝ်းၶႃႈ တင်းသဵင်ႈ။ မိူဝ်ႈလဵဝ် တေတႄႇၸႃႉ သိုပ်ႇပွႆႇၶၢဝ်ႇၵႂႃႇယဝ်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ တေမီးၶၢဝ်ႇ လွင်ႈပရထၢၼ်းသၽႃး ၵႄႈၶႆပၼ်ႁႃ ၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ၊ ၵွမ်ႇတီႇၽၢႆႇငၢမ်းယဵၼ် ဢူးတိၼ်သေႃး ဢွၼ်ႁူဝ် လႆႈႁွတ်ႈထိုင်မိူင်းလႃး တၢမ်တူဝ်ၸဝ်ႈၸၢႆးလိုၼ်း လႆႈလူင်းႁပ်ႉတွၼ်ႈ။ လိူၼ် 6 ဝၼ်းထီႉ 26 ဝၼ်းၵမ်ၸပ်းႁၢဝ်ယႃႈမဝ်းၵမ် လုမ်ႈၾႃႉ တီႈၼႂ်းမိူင်းလႃး ၸဵမ်ၸိူဝ်းၼႆႉၶႃႈဢေႃႈ။ တေပိုၼ်ၽၢဝ်ႇၶၢဝ်ႇ ၵူႈၸိူဝ်ႉၵူႈလွင်ႈၼႄပၼ်ၶႃႈဢေႃႈ။ ဝၢႆးလင်ၾူၼ်ယဝ်ႉ ၼႃႈၸႅင်ႈသႂ် တီႈၼႂ်းမိူင်းလႃး မီးလုမ်းယဵၼ်ထွင်ႇပတ်ႉသႂ်ႇ ပဵၼ်ၵတ်းယဵၼ်သိူဝ်းသႃႇ ၵူႈတီႈတီႈ ၵေႃႈမီးတၢင်းမင်ႇၵလႃႇ မူၼ်ႈသိူဝ်း ႁူမ်ၸူမ်းဝႆႉယူႇယဝ်ႉ။ လိူၼ်ၸုၼ်ႇ ဝၼ်းထီႉ 27 ပၢႆးလႃႈ 3 မူင်း ၼႂ်းၶၢဝ်းယၢမ်းမိူင်းမၢၼ်ႈ တီႈၼႂ်းဢိူင်ႇမၢႆလႆ မီးပၢင်တွၼ်ႈႁပ်ႉ ပီႈၼွင်ႉၶႄႇ ၽူႈယႂ်ႇၵူၼ်းလူင် ဢၸူးယႃႉ မိူင်းႁူမ်ႈတုမ်မိူင်းမၢၼ်ႈ တီႈႁွတ်ႈထိုင်မႃး လွင်ႈပရထၢၼ်းသၽႃး ၵႄႈၶႆပၼ်ႁႃ ၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ၊ ၵွမ်ႇတီႇၽၢႆႇငၢမ်းယဵၼ် ဢူးတိၼ်သေႃး ဢွၼ်ႁူဝ် ႁွတ်ႈထိုင်မိူင်းလႃး။ တီႈၼႂ်းပၢင်ၼၼ်ႉ မီး ႁူဝ်ပဝ်ႈလူင် ၵွမ်ႇတီႇၶွၼ်ႇတွမ်ၵတ်းယဵၼ် ၸဝ်ႈၸၢႆးလိုၼ်း ဢွၼ်ပႃး ၵေႃႇမတီႇမၼ်ႈၵိုမ်း ယူႇတီႈႁေႃတႄႇ သိၼ်ႇတူင်ႇၾၢင်ႇ ယိၼ်းပိင်းလူင်သေ တၢင်တူဝ်တွၼ်ႈႁပ်ႉၵႂႃႇယူႇ။ တီႈၼႂ်းပၢင်တွၼ်ႈႁပ်ႉၼၼ်ႉ မီးၼၢင်းယိင်း ၼုင်ႈၶိူင်ႈၶူဝ်းၸၢဝ်းၶိူဝ်း ၼႂ်းဢိူင်ႇမၢႆ ၵူႈၸၢဝ်းၶိူဝ်းသေ ဢဝ်မွၵ်ႇတွၼ်ႈႁပ်ႉ ပီႈၼွင်ႉၶႄႇၵႅဝ်ႈ ဢၼ်လုၵ်ႉတီႈၵႆသေ မႃးႁွတ်ႈထိုင်ၼၼ်ႉ ယုၵ်ႉဢဝ်တုင်းသီ ဢဝ်ၵွင်မွင်း ပႃးတင်းၾွၼ်ႉၵႃႈ တၢမ်ၾိင်ႈထုင်းၸၢဝ်းၶိူဝ်း မိူၼ်ၼင်ႇ တၢင်းၵၢၼ်လမ်းဝူင်း ၸဵမ်ၸိူဝ်းၼႆႉ ဢဝ်တၢင်းႁူမ်ၸူမ်း ဢၼ်ႁၢင်ႈလီတီႈသုတ်းၼၼ်ႉ မႃးတွၼ်ႈႁပ်ႉ ပီႈၼွင်ႉၶႄႇၵႅဝ်ႈ ၵႅမ်ဢုၵ်ႉၵထ ဢူးတိၼ်သေႃး လႄႈ ၵူၼ်းဢၼ်တေမႃးၸွမ်းၶဝ်ၸဝ်ႈ တင်းၵေႃႉလႆႈယုၵ်ႉမိုဝ်းၼပ်ႉယမ်သေ ပွင်ႇဝႃႈယိၼ်းၸူမ်း။ ႁူဝ်ပဝ်ႈလူင် ၸဝ်ႈၸၢႆးလိုၼ်း ဢွၼ်ပႃး ၵေႃႇမတီႇမၼ်ႈၵိုမ်းၶဝ်ၸဝ်ႈ ဢွၼ်ၵၼ်ယိပ်းမိုဝ်း မီးတူင်ႉတၵ်ႉ မီးပီႈၼွင်ႉၶႄႇၵႂႃႇ ၵူႈၵေႃႉၵေႃႉ ႁူမ်ၸူမ်းႁပ်ႉတွၼ်ႈ လွင်ႈဢုၵ်ႉၵထ တိၼ်သေႃးၶဝ်ၸဝ်ႈတင်းသဵင်ႈ တီႈဢၼ်လႆႈႁွတ်ႈထိုင်မႃးၼၼ်ႉယူႇယဝ်ႉ။ ယူႇတီႈၼႂ်းႁွင်ႈႁပ်ႉၶႅၵ်ႇၼၼ်ႉသေ သွင်ၽၢႆႇ ပၢႆးၶိုၼ်းပွင်ၼႄႉၼမ်းၸိုဝ်ႈသဵင်ၵၼ်သေယဝ်ႉ ဢဝ်ၶၢဝ်းယၢမ်းၵႅပ်ႉဢွၼ်ႇၼိုင်ႈ ဢုပ်ႇဢူဝ်းၵၼ်ၵႂႃႇယူႇ ဝႃႈၼႆ။ ႁူဝ်ပဝ်ႈလူင် ၸဝ်ႈၸၢႆးလိုၼ်း ယိၼ်းၸူမ်းၶွပ်ႈၸႂ်ထိုင် ၵႅမ်ဢုၵ်ႉၵထ ဢူးတိၼ်သေႃး ဢၼ်တီႈၸၢင်ႈလႆႈမႃးၶဝ်ႈပႃး ပွႆးၵတ်းယဵၼ် ၶူပ်ႇတဵမ် 30 ပီ ၼႂ်းဢိူင်ႇမၢႆႁဝ်းၼႆႉ ယင်းမုင်ႈမွင်း ၵႅမ်ဢုၵ်ႉၵထ ဢူးတိၼ်သေႃး ဝၢႆးသေပၢင်ပွႆးၵတ်းယဵၼ် ၶူပ်ႇတဵမ် 30 ပီ ဢိူင်ႇမၢႆႁဝ်းယဝ်ႉ ႁႂ်ႈပေႃးၶဝ်ႈၸႂ်ထိုင် ၵူႈၸၢဝ်းၶိူဝ်းၵူႈမိူင်း တီႈဢိူင်ႇမၢႆႁဝ်းၼႆႉ ႁၵ်ႉႁူမ်ႈတၢင်းၵတ်းယဵၼ် ၽွမ်ႉၽဵင်ႇႁၵ်ႉပႅင်းၵၼ် ပၢႆးတူဝ်းတွၼ်းၶိုၼ်ႈသၢင်ႈ ၸဵမ်ၸိူဝ်းၼႆႉ။ သွင်ၽၢႆႇသွင်ပၢႆးၵေႃႈ တၢမ်ၼင်ႇၵၢင်ၸႂ်မူၼ်ႈပျေႃႇသေ ဢုပ်ႇဢူဝ်းၵၼ် တၢမ်ၼင်ႇဢူၺ်းၵေႃႉၵဝ်ႇ မႃးထူပ်းႁၼ်ၵၼ်သေ ပဵၼ်မိူၼ်ၼင်ႇ ဢူၺ်းလီၵေႃႉလီၵၼ်သေ သိုပ်ႇလၢတ်ႈတေႃႇၵၼ် မူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ ဝႃႈၼႆၶႃႈဢေႃႈ။ မီးၵူၼ်းၼပ်ႉႁူဝ်ႁဵင် လူင်းၵတိ ပုတ်ႈၽုၺ်ႇၽဵဝ်ႈမူၺ်ႉ ယႃႈမဝ်းၵမ် ႁၵ်ႉသႃၵၢၼ်ႁၢမ်ႈတႃႉ ၽွၼ်းလီယႃႈမဝ်းၵမ် ပီၼႆႉပဵၼ်ပီၶူပ်ႇတဵမ် 30 ဝၼ်းၵေႃႇတင်ႈဢိူင်ႇမၢႆ ၼင်ႇႁိုဝ်ပေႃးၸၢမ်းပျႃးၼႄတင်းသဵင်ႈ ၵၢင်ၸႂ်တႅပ်းတတ်းႁၢမ်ႈတႃႉယႃႈမဝ်းၵမ် ၶွင်ၵေႃႇမတီႇၶွၼ်ႇတွမ်ၵတ်းယဵၼ်တဵမ်ထူၼ်ႈ ၼႄပၼ်လွင်ႈႁၢမ်ႈတႃႉယႃႈမဝ်းၵမ် ပၢင်တိုၵ်းၼႂ်းၵႄႈၵူၼ်းမိူင်း ႁဵတ်းလႆႈတူဝ်းတွၼ်းၽွၼ်းလီပၼ်ႁႅင်း ၼႂ်းတူင်ႇဝူင်းၵူၼ်း တင်းၼႂ်းလုမ်ႈၾႃႉတင်းသဵင်ႈ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းတင်းလၢႆ မီးထၢတ်ႈၸႂ်တိုၵ်းတေႃးယႃႈမဝ်းၵမ် ဢွၵ်ႇႁႅင်းႁဵတ်းပၼ်ပၢင်တိုၵ်းတေႃးယႃႈမဝ်းၵမ် ႁႂ်ႈပေႃးမီးဢၵျူဝ်းၽွၼ်းလီ ဢွၵ်ႇႁႅင်းတိုၵ်းတေႃးပၢင်တူင်ႉၼိုင် ၵဵဝ်ႇၶွင်ႈယႃႈမဝ်းၵမ် ယူႇၼႂ်းပီ 2019 လိူၼ်ၸုၼ်ႇ ဝၼ်းထီႉ 26 ပဵၼ်ဝၼ်းႁၢမ်ႈတႃႉယႃႈမဝ်းၵမ်လုမ်ႈၾႃႉ။ ၵွမ်ႇတီႇႁၢမ်ႈတႃႉယႃႈမဝ်းၵမ်လႄႈ ၸုမ်းၽၢႆႇတတ်းတြႃးဢိူင်ႇမၢႆ လႆႈႁူမ်ႈပွင်ၵၼ်ယူႇၼႂ်းမိူင်းလႃး ႁိမ်းႁွင်ႈတတ်းယႃႈမဝ်းၵမ်သေ လႆႈၸႂ်ႉပၢင်ႁၢမ်ႈတႃႉယႃႈမဝ်းၵမ် ဢၼ်မႃးၸၢၵ်ႇၼႂ်းဢိူင်ႇမၢႆၵူႈထႃႇၼ ၼပ်ႉႁူဝ်ဢၼ်ပဵၼ်ႁဵင် ၵူၼ်းႁဵတ်းၵၢၼ်ၶဝ်ၸဝ်ႈလႄႈ ပေႃႈမႄႈၵူၼ်းမိူင်း တီႈလႆႈတၢင်တူဝ်မႃး ၸႂ်ႉႁႄႉပၢင်လူင်းၵတိႁၢမ်ႈတႃႉယႃႈမဝ်းၵမ် ၽူႈႁၢပ်ႇၵၢၼ်တပ်ႉပလိၵ်ႈၶဝ်ၸဝ်ႈ လႆႈယူႇၼႂ်းပၢင်ၼၼ်ႉ ဢဝ်မႃးၼႄဢၼ်တီႉယပ်ႉလႆႈမႃး ယႃႈမဝ်းၵမ်ၵူႈမဵဝ်းမဵဝ်း 1000 ၵီႇလူဝ်ႇ ဢီႇပႃးဢၼ်ၶိုၼ်းမုၼ်းမႄးမႂ်ႇ ႁူင်းတတ်းယႃႈမဝ်းၵမ်ၼၼ်ႉ ဢွၼ်ၵၼ်လူလွမ်တူၺ်းၵႂႃႇယူႇ။ ၽူႈယႂ်ႇၵူၼ်းလူင် တီႈလႆႈၶဝ်ႈႁွတ်ႈထိုင် မီးႁူဝ်ပဝ်ႈလူင် ၵွမ်ႇတီႇၶွၼ်ႇတွမ်ၵတ်းယဵၼ် ၸဝ်ႈၸၢႆးလိုၼ်း ဢီႇပႃးၵွမ်ႇတီႇမၼ်ႈၵိုမ်း ၵွမ်ႇတီႇၼမ်ႉၼႆး ၵေႇတႃႇၵဝ်ႇလႄႈ တပ်ႉသိုၵ်း တပ်ႉပလိၵ်ႈ ပၢႆးမိူင်း လုၵ်ႈဢွၼ်ႇၵျွင်း ၵူႈၽႃႇသႃႇၸၢဝ်းၶိူဝ်း တီႈလႆႈတၢင်တူဝ် ႁူမ်ႈပွင်တင်းသဵင်ႈ မီးၼပ်ႉႁူဝ်ႁဵင်သေ ဢွၼ်ၵၼ်ယူႇသွင်ႇၼႃႈႁူင်းမၢႆတွင်းႁၢမ်ႈတႃႉယႃႈမဝ်းၵမ် ယူႇတီႈၽူႈၶပ်ႉမၢႆလၢႆးၵၢၼ်ၶဝ်ၸဝ်ႈ လႆႈပိုၼ်ၽၢဝ်ႇပၢင်ၸုတ်ႇၽဝ်ယႃႈမဝ်းၵမ် တႄႇၸႃႉၵႂႃႇယဝ်ႉၼၼ်ႉ မီးႁူဝ်ပဝ်ႈၵွမ်ႇတီႇၶွၼ်ႇတွမ်ၵတ်းယဵၼ် ၸဝ်ႈသမ်ႇပိူဝ်ႇ လႆႈမႃးမွၵ်ႇလၢတ်ႈၶေႃႈၵႂၢမ်းဝႃႈ ဝၼ်းမိူဝ်ႈၼႆႉ ပဵၼ်လိူၼ် 6 ဝၼ်းထီႉ 26 ဝၼ်းႁၢမ်ႈတႃႉယႃႈမဝ်းၵမ်လုမ်ႈၾႃႉ ၵေႃႈပဵၼ်ဝၼ်းၵေႃႇတင်ႈဢိူင်ႇမၢႆ ၶွပ်ႈတဵမ် 30 ပီ မႃးသမ်ႉပဵၼ်ပၢင်ထလႅင်ဢၼ်ယႂ်ႇဢၼ်လူင်ပၢင်ၼိုင်ႈသေ ၼႂ်းဢွင်ႈဢိူင်ႇ ဢဝ်တင်ႈဢဝ်ပီ 1992 လႆႈတႄႇၸႃႉၸႂ်ႉတိုဝ်းၶေႃႈယိူင်းဢၢၼ်းႁၢမ်ႈတႃႉယႃႈမဝ်းၵမ် 6 ပီ တင်းၵဝ်ႉဢွၼ်တင်ႈယူႇၼႂ်းဢွင်ႈဢိူင်ႇတင်းသဵင်ႈ ဢဝ်ဝေးလႃးႁိုင်ယၢဝ်းၼၢၼ်းသေ တိုၵ်းတေႃးႁၢမ်ႈပုၵ်ႇ ႁၢမ်ႈႁဵတ်းဢွၵ်ႇ ႁၢမ်ႈၵႃႉၶၢႆ ႁၢမ်ႈတေႃႉသူင်ႇ ႁၢမ်ႈသူႇၵိၼ် ၵၢၼ်ႁၢမ်ႈတႃႉႁႃႈၶေႃႈၼႆႉသေ ၸႂ်ႉတိုဝ်းၵႂႃႇၵေႃႈ မီးတၢင်းဢွင်ႇပႄႉ။ လွင်ႈဢၼ်ႁၢမ်ႈတႃႉတိုၵ်ႉတေႃးယႃႈမဝ်းၵမ် ဢၼ်ဢွင်ႇမႅင်ႇပဵၼ်ယႂ်ႇလူင်တႄႉ ယင်းလႆႈပႃးလုမ်ႈၾႃႉလႄႈ တူင်ႇဝူင်းၵူၼ်းတင်းသဵင်ႈ လႆႈသၽေႃးၸွမ်းဢၼ်တီႈလမ်ႇလွင်ႈမၼ်းသေ မီးၵုလသမၵ်ႉၵၶဝ်ၸဝ်ႈ လႆႈသၽေႃးႁပ်ႉၶၢမ်ႇပဵၼ်ထၢၼ်ႇသုင်သေ ၸဝ်ႈသၢင်ႇပိူဝ်ႇ ယူႇၼႂ်းပၢင်ထလႅင်ၵႂၢမ်းလၢတ်ႈဝႃႈ ၵွပ်ႈပိူဝ်ႈဝႃႈ ဢိူင်ႇၽိတ်ႉသမႆ 4 ပဵၼ်ဝႆႉတီႈလမ်ႇလွင်ႈတီႈၼိုင်ႈသေ ဢွင်ႇဢိူင်ႇၼႃႈတီႈတိုၵ်ႉတေႃးယႃႈမဝ်းၵမ်ၼၼ်ႉ ပဵၼ်ဝႆႉဢၼ်ယၢပ်ႇၽိုၼ်ႇၼၵ်းၼႃဝႆႉယူႇလႄႈ တိုၵ်ႉတေႃးလီဝႆႉလွင်ႈပၢင်တိုၵ်းႁၢမ်ႈတႃႉယႃႈမဝ်းၵမ် တႅပ်းတတ်းႁႂ်ႈဢဝ်ပႄႉလွင်ႈပၼ်ႁႃယႃႈမဝ်းၵမ် ဢၼ်ယၢပ်ႇၽိုတ်ႇၸိူဝ်းၼၼ်ႉသေ ၶတ်းၸႂ်ႁႂ်ႈယႃႈမဝ်းၵမ်ယူႇၼႂ်းတူင်ႇဝူင်းၵူၼ်းၼႆႉ ႁႂ်ႈယွမ်းလူင်းၼႆႉၵေႃႈ ပဵၼ်တၢင်းမုင်ႈမွင်းၵူၼ်းၼႂ်းဢိူင်ႇမၢႆတင်းသဵင်ႈ ၶေႃယွၼ်းထိုင်လႄႈၶၢမ်ႇၶေႃ ဝႃႈၼႆ။ တီႈၼႂ်းၵေႃႇမတီႇၶွၼ်ႇတွမ်ၵတ်းယဵၼ်ဢိူင်ႇမၢႆ ဢဝ်ပဵၼ်ၵၼ်ၼၵ်းမႃးတႃႇသေႇ လွင်ႈတိုၵ်ႉတေႃးယႃႈမဝ်းၵမ်ၼႆႉ ဢဝ်မူႇပိူင်ဢၼ်ႁၢႆႉႁႅင်းၼႆႉ တိုၵ်ႉတေႃးတဵၵ်းတဵင်မႃး ဢမ်ႇပုတ်းဢမ်ႇၶၢတ်ႇယူႇယဝ်ႉ။ ဝၢႆးသေၵႅမ်ႁူဝ်ပဝ်ႈၸဝ်ႈသၢင်ႇပိူဝ်ႇ လၢတ်ႈၶေႃႈၵႂၢမ်းသုတ်းသဵင်ႈၵႂႃႇယဝ်ႉၼၼ်ႉ ၵေႃႈလႆႈသိုပ်ႇသေဢွၼ်ၵၼ်တင်ႈၶေႃႈၵတိမၼ်ႈၵႅၼ်ႇ တပ်ႉသိုၵ်း ၽၢႆႇတတ်းတြႃး ပၢႆးမိူင်း လုၵ်ႈဢွၼ်ႇၵျွင်း ၵူႈၸၢဝ်းၶိူဝ်း တီႈတၢင်တူဝ်ၸဵမ်ၸိူဝ်းၼႆႉၵေႃႈမီး ၾၢင်ႁၢင်ႈဢၼ်တႅတ်ႈၽႅတ်ႈတဵင်ႈၼိမ်သေ ဢဝ်သဵင်ဢၼ်ႁႅင်းႁႅင်းၼၼ်ႉ ႁွင်ႉဢွင်ႇမႃး ယႃႈမဝ်းၵမ်ဝၼ်းၼိုင်ႈဢမ်ႇႁၢႆ ၵၢၼ်ႁၢမ်ႈတႃႉယႃႈမဝ်းၵမ်ဝၼ်းၼိုင်ႈဢမ်ႇသဝ်းယင်ႉ ဢဝ်သဵင်ၸိူဝ်းၼႆႉႁွင်ႉပၢဝ်ႇၵႂႃႇယူႇယဝ်ႉ။ ဢဝ်လွင်ႈတၢင်းၸိူဝ်းၼႆႉပိုၼ်ၽၢဝ်ႇ တေႃႇလုမ်ႈၾႃႉဝႃႈ တီႈၼႂ်းဢိူင်ႇမၢႆႁဝ်းၶႃႈ ၵူၼ်းမိူင်းၵူႈၸၢဝ်းၶိူဝ်း မီးၸႂ်ပုတ်းၶၢတ်ႇတိုၵ်ႉတေႃးယႃႈမဝ်းၵမ် ပၢင်ၽဝ်ယႃႈမဝ်းၵမ်သုတ်းသဵင်ႈၵႂႃႇယဝ်ႉၼႆၸိုင် ၵူၼ်းတင်းလၢႆၵေႃႈ တၢမ်တီႈၶပ်ႉမၢႆၼၼ်ႉသေ ဢွၼ်ၵၼ်လူင်းလၢႆးမိုဝ်းတူဝ်ၸဝ်ႈၵဝ်ႇၶွင်ၽႂ်မၼ်းယူႇယဝ်ႉ။ တၢမ်တီႈလႆႈပၼ်ၵတိၵႂၢမ်းမၼ်ႈၵႅၼ်ႇ လွင်ႈႁၢမ်ႈတႃႉယႃႈမဝ်းၵမ်ၶွင်တူဝ်ၸဝ်ႈၵဝ်ႇယူႇယဝ်ႉ။ တေႃႇသိုပ်ႇၵႂႃႇၼႆႉ ပဵၼ်တီႈပၢင်ယႂ်ႇလူင်ပွၵ်ႈဢၼ်မုင်ႈမွင်းၶႂ်ႈႁၼ်ၼၼ်ႉ ႁွတ်ႈထိုင်မႃးထလႅင်ၽဵဝ်ႈမူၺ်ႉယႃႈမဝ်းၵမ် မီးၽူႈယႂ်ႇၵူၼ်းလူင်ၼႂ်းၵေႃႇမတီႇၶွၼ်ႇတွမ်ၵတ်းယဵၼ်ဢိူင်ႇမၢႆလႄႈ ပီႈၼွင်ႉၶႅၵ်ႇတီႈတၢင်တူဝ်ၶဝ်ႈပႃးၼႂ်းပၢင်ၼၼ်ႉ ၽူႈတၢင်တူဝ်ၵူႈမူႇၸုမ်း ဢီႇပႃးၵူႈထႃႇၼသႅင်ယႃႇ တၢင်တူဝ်ဢွၼ်ၵၼ်ဢဝ်ၾႆးၸုတ်ႇၽဝ်ယႃႈမဝ်းၵမ် တီႈတပ်ႉပလိၵ်ႈၼႂ်းဢိူင်ႇမၢႆ လႆႈႁူပ်ႉသိမ်းမႃးၼၼ်ႉ ယႃႈမႃႉ ယႃႈၽိၼ်ႇၶၢဝ် ယႃႈၽိၼ်ႇၶႃၶူး ဢီႇပႃးႁူဝ်ၸႂ်ႉယႃႈမဝ်းၵမ်တင်းသဵင်ႈ မီး 1000 ၵီႇလူဝ်ႇ တူၵ်းမႅၼ်ႈငိုၼ်းမၢၼ်ႈ 12,060 လၢၼ်ႉပျႃး။ ယႃႈမဝ်းၵမ်ၵူႈမဵဝ်းမဵဝ်း ၵေႃႈထုၵ်ႇၾႆးၽဝ်ပႅတ်ႈတင်းမူတ်းယူႇယဝ်ႉ။ ၽိူမ်ႉပၼ်ၵၢၼ်ထတ်းၸႂ်ႁၢမ်ႈတႃႉယႃႈမဝ်းၵမ် ၼႂ်းၵေႃႇမတီႇၶွၼ်ႇတွမ်ၵတ်းယဵၼ်လႄႈ ထႃႇၼၽၢႆႇႁၢမ်ႈတႃႉယႃႈမဝ်းၵမ်ၵူႈသၢင်ႈသၢင်ႈ ၵူၼ်းႁဵတ်းၵၢၼ်ၶဝ်ၸဝ်ႈၵူႈၵေႃႉလႄႈ ၵူၼ်းမိူင်းတင်းသဵင်ႈယူႇယဝ်ႉ။ ပၢင်ၸုတ်ႇၽဝ်ယႃႈမဝ်းၵမ်သုတ်းသဵင်ႈၵႂႃႇယဝ်ႉၸိုင် ၽူႈယႂ်ႇၵူၼ်းလူင်လႄႈ ပီႈၼွင်ႉၶႅၵ်ႇဢၼ်ၶဝ်ႈပႃးၼႂ်းပၢင်ၼၼ်ႉ ဢွၼ်ၵၼ်ၵႂႃႇလူလွမ်တူၺ်းထိုင်တီႈႁူင်းမၢႆတွင်းႁၢမ်ႈတႃႉယႃႈမဝ်းၵမ်ၼၼ်ႉ။ ယူႇဢွၼ်ၼႃႈႁူင်းမၢႆတွင်းၼၼ်ႉ ထၢႆႇၶႅပ်းႁၢင်ႈဝႆႉပဵၼ်တီႈမၢႆတွင်း ဢၼ်တၢင်းတူၺ်းတီႈႁူင်းမၢႆတွင်းႁၢမ်ႈတႃႉယႃႈမဝ်းၵမ် ဢၼ်တီႈမီးပိုၼ်းသမႅၼ်းႁႂ်ႈႁိူင်းၼၼ်ႉ ႁူႉပွင်ႇလႅင်းထိုင်လွင်ႈယႃႈမဝ်းၵမ်ဢၼ်တီႈႁဵတ်းႁၢႆႉၼၼ်ႉ လႄႈ ဢီႇပႃးၵၢၼ်ပိုၼ်ၽၢဝ်ႇသင်ႇသွၼ်တီႈၼႂ်းဢိူင်ႇမၢႆ တီႈလႆႈႁဵတ်းမႃးပဵၼ်တၢင်းလီ ဢွင်ႇမႅင်ႇၸဵမ်ၸိူဝ်းၼႆႉ။ တၢမ်တီႈၽၢႆႇသႅင်ယႃႈၸႂ်ႉႁဵတ်းပၢင်ၵႅဝ်ၶဝ်ၸဝ်ႈၼႄႉၼမ်း တီႈပပ်ႉၸမ်မၢႆၼႆႉ လႆႈမီးဝႆႉႁူဝ်ၵူၼ်းၼပ်ႉႁူဝ်ႁဵင် ၶိုၼ်ႈၼိူဝ်တီႈလႆႈလူင်းလၢႆးမိုဝ်းဝႆႉၼၼ်ႉ တေၵဵပ်းသိမ်းဝႆႉၼႂ်းႁူင်းမၢႆတွင်း ႁၢမ်ႈတႃႉယႃႈမဝ်းၵမ်ၼၼ်ႉ ႁႂ်ႈပီႈၼွင်ႉၶႅၵ်ႇပေႃးႁၼ်တူၺ်းၵႂႃႇဝႃႈၼႆ။ တီႈမႃးႁွတ်ႈၶဝ်ႈပႃးၼႂ်းပၢင်မၢႆတွင်း ႁၢမ်ႈတႃႉယႃႈမဝ်းၵမ်ၶဝ်ၸဝ်ႈ မီးမူႇၸုမ်းလႄႈ ၵူၼ်းတီႈလႆႈႁွတ်ႈထိုင်ၸိူဝ်းၼၼ်ႉ မီးၸိုင်ႈမိူင်းၶႄႇယူႇၼၢၼ်ႇ ၸႄႈတွၼ်ႈ 12 ပၼ်းၼႃး ၽၢႆႇႁူဝ်ၼႃႈလူင်ႁၢမ်ႈတႃႉယႃႈမဝ်းၵမ် ၽၢႆႇဢၸူဝ်းယႃႉၸိုင်ႈမိူင်းၼႂ်းမိူင်းမၢၼ်ႈ မီးၽူႈတၢင်တူဝ်ၽၢႆႇၵေႃႇသၢင်ႈတူဝ်းတွၼ်း ၸွမ်းၶတ်းၼမ်ႉလႅၼ်လိၼ် ဢီႇပႃးၽူႈတၢင်တူဝ်ပီႈၼွင်ႉမၢႆ 2 ဢၼ်ယူႇပၵ်းသဝ်းႁွင်ႈၵၢၼ်မိူင်းလႃးလႄႈ ပီႈၼွင်ႉမၢႆ 3 ဢၼ်ယူႇပၵ်းသဝ်းႁွင်ႈၵၢၼ်မိူင်းလႃး ၸဵမ်ပီႈၼွင်ႉၶႅၵ်ႇတီႈလႆႈမႃးၶဝ်ႈပွႆးၵတ်းယဵၼ်ၶွပ်ႈၶူပ်ႇတဵမ် 30 ပီ ပႃးတင်းၽၢႆႇဢဝ်ၶၢဝ်ႇမီႇတီႇယႃႇၵူႈတီႈတီႈ ၸဵမ်ၸိူဝ်းၼႆႉဝႃႈၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇၽၢႆႇတႆးမိူဝ်ႈၼႆႉတႄႉ သုတ်းၵႂႃႇတီႈၼႆႈယဝ်ႉၶႃႈ။ တေႃႇသိုပ်ႇၵႂႃႇၼႆႉ ပီႈၼွင်ႉႁဝ်းၶႃႈတေလႆႈထွမ်ႇတူၺ်းၶၢဝ်ႇၽႃႇသႃႇဢၶႃႇၵႂႃႇၶႃႈဢေႃႈ။